တူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၽႃႇသႃႇသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႇ တီႈဢၼ်သၼ်လင်လူင်းသုၼ်း ၵေႃႈၼၢင်းဢဝ်ပွႆႇၼႄပိူၼ်ႈတူၺ်းဢဝ်။ ၵဝ်ဢဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ၵျိူၵ်ႈၽၢမ်း ပုင်တုင်ပိူၼ်ႈလၢႆမိူင်း ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႉႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ။ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ႉၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ပေႃးဝႃႈ ပၢၼ်ၵေႃႇသၢင်ႈ ဢၼ်ဝႃႈၼၼ်ႉသမ်ႉ ၶဝ်ၶဝ်မီးၶေႃႈၵႂၢမ်းသင်ႇထိုင် ပီႈၼွင်ႉၼွင်ႉပီႈၶဝ် သမ်ႉပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈ ၸၢတ်ႈပၢၼ်ႁဵတ်းၵၢၼ်လၢႆဝၼ်း ပေႃးၵၼ်ၼၼ်ႉ တၼ်းသၺ်ႇၺႃႇ ပိူၼ်ႈလႃႇလဵၼ်ႈႁိုတ်ႉၼႃႇလၢႆ။ မၢင်ပွၵ်ႈမၢင်ထႃႈ ႁဵတ်းၵႂႃႇယဝ်ႉယဝ်ႉ ၶဝ်ၸဝ်ႈမီးယႃႇႁဵတ်းထႅင်ႈမႂ်ႇမႂ်ႇ ထႃႈလႃႇသႂ်ႇႁဝ်း ထၢၼ်ႈပေႃးဢၢႆ။ ပၢႆသမ်ႉၶိုၼ်း ၸႂ်ထုၵ်ႇၸႂ်မႄး သမ်ႉၼႄဝႃႈ ႁဝ်းၶၢၼ်ႉဢိူၼ်ႈဢိူဝ်ႈ ဢၢႆငိူဝ်ႈဢၢႆငဝ်း ၵူၼ်းတၢင်ႇတၢဝ်းမဵဝ်း ၸၢတ်ႈတႆးဢွၼ်ႇ ၽၢၼ်မိူင်းၼႆႉ ၽၢၼ်မိူင်း။ မၢင်ပွၵ်ႈၶႅၼ်းၼႃႇ ၼႂ်းပႃႇလႅတ်ႇၶႅၼ်ႇလိၼ် ၵႅၼ်ႇၸႂ်ၶုၼ်ဝဵင်းတီႈၽဵဝ်ႈ မဵဝ်းလုၵ်ႈၵိၼ်သၢင်ႁဝ်း ႁၢင်ႈပေႃးဢမ်ႇႁၼ် မိူင်းပွင်ထိူင်း။ ၸိူင်ႉၸၢတ်ႈပၢၼ်လုၵ်ႈလၢၼ် ပီႈၼွင်ႉႁဝ်းၼႆႉ မၼ်းမဝ်ႇတေႃႇတေႃႇ ၶၢၼ်ပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ် ၶၢၼ်ပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ်လႃႇၼႆ လႃႇၼႆၼေႃႈ။ သင်ဝႃႈ မၢင်ၼိူဝ်မၢင်လႂ် တႃပေႃးလဵၼ်ႈလၢႆ ၵမ်းဝႃႈတၵ်းသၢႆ ၵမ်းဝႃႈၼွၵ်ႈပုၼ်ႈ ပေႃးသႃႇသုၼ်ႇႁုၼ်ႇ မၢင်မိူဝ်ႈၺႃးပုၼ်ႈၶူဝ်းမိုဝ်း ဢလိုဝ်း ဢလိုဝ်း ပႄႉယူႇယၢပ်ႇၶၢၼ် တူၺ်းသႂ်ႇလူင်။ မၢင်တီႈပိူၼ်ႈလွၵ်ႇ မၢင်ၶွၵ်ႈပိူၼ်ႈဢမ်ႇၸၢႆႇပၼ်ၵႃႈႁႅင်း ထႅင်ႈႁဵတ်းၵႅင်ႈထူဝ်း ၸႅင်ႈတမ်းရူတ်ႇ မႃးၸႅတ်ႈထတ်းၼႃႈဝႆႉ။ ၽႂ်ၵေႃႈလႆႈၵေႃႈ ၶီႈယၢမ်ႈၺႃး ပိူၼ်ႈမႃးတီႉယွပ်း တီႈၼႂ်းသုမ်ႉဢွပ်ႇ ၵၢင်လဵၵ်း ၽိူၵ်ႇတူၵ်း ၶွၵ်ႈၵွင်မိူင်း။ ၵမ်းၼၼ်ႉ ပေႃႈၵေႃႈၽၢၼ်လုၵ်ႈ လုၵ်ႈၵေႃႈၽၢၼ်မႄႈ ၼႂ်းၵႄႈတမ်းရူတ်ႇ ပိူၼ်ႈတူတ်ႇႁွင်ႉဢဝ် ယိုတ်းသႂ်ႇၶွၵ်ႈ မၢင်ပွၵ်ႈၵေႃႈ ပေႃးလႆႈႁႃၵူႈငိုၼ်း ပိူၼ်ႈၶိုၼ်း ထုတ်ႇဢွၵ်ႇထွင်ႇ ၽွင်ႈၼမ်ႉတႃလႆ ယၢမ်းဢိူင်ႇ။ ၶိူင်ႈဢႃႇဝူၼ်ႉတူၺ်းလူ မၢင်ပွၵ်ႈ ၸွၵ်းလႅၼ်ႈ ဝႅၼ်ႈၶၢမ်ႈမိူင်းႁွင်ႈၶူး ၶဝ်ႈၸူးတီႈၼႂ်းၵႄႈယုမ်ႇမႃးယွမ် ငွမ်ပၢႆႈမႅပ်ႈ မႃးပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင် ငွမ်ပၢႆမႅပ်ႈပႅပ်ႉၸွမ်း ႁွင်ႉႁၢမ်ႈၶႅပ်ႇ ႁိမ်းၶၢင်ႈဝဵင်းလူင်ၼၼ်ႉဢေႃႈၼေႃႈ။ ႁဝ်းဝၢၼ်ႈတႆးႁဝ်း လႆႈၶၢမ်ႇၼႃႇ ဢမ်ႇယူႇသႃႇသေမိူဝ်း ၵွပ်ႈပိူဝ်ႈဝႃႈ လႆႈၽၢႆႇဝၢၼ်ႈယၢၼ်မိူင်း ဝႃႈၼၼ် ပဵၼ်ၸိူင်ႉၼႆတႄႉၼေႃႈ။ မၢင်ပွၵ်ႈၸမ်ၼၢဝ် မၢင်ပၢၼ်ပေႃးၵၼ် ပေႃးဝၼ်းၶိုၼ်းဝၼ်းၶိုၼ်းဝၼ်း ၼႃႈၽႂ်ပေႃးယူႇ ႁိုဝ်တေႁတ်းၶူဝ်မေႃယင်း ပိူၼ်ႈသမ်ႉလွမ်လွမ်မႃးဝႅင်း ပႂ်ႉသေတီႈယွမ်း ၵွပ်ႈဢမ်ႇလႆႈပွင်ႇၶၢဝ်ႇ ၶၢဝ်ႇၼၼ်ႉပေႃးလႄႇလိုမ်း သိူဝ်ၶူဝ်ထူင်ၼႆ။ ႁူင်းဢမုၵ်ႉၸုမ်းၸႃႉႁဝ်း တီႈသဝ်းၵၼ် ၶႅမ်ႉလဵၵ်ႉ ၽိူၵ်ႇၼိူဝ်ၼမ်ႉၼႂ်ၶၢႆ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ၽဝ်ႇမဝ်းၼင်ႈသွင်ႇ ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇ ပၼ်ပိူၼ်ႈယွပ်ႇမႃးတႆး။ ၸၢႆးယႃႇလႄႈ ယိင်းဢႃႇ မိူဝ်ႈၵိၼ်ၶႅၵ်ႇၶၢဝ် ၸဝ်ႈလႆႈမႃးႁပ်ႉၵိၼ်ၸၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ ၵူဝ်ပိူၼ်ႈထူဝ်းၸႅင်ႈတမ်းရူတ်ႇ ၸွမ်းသွၵ်ႈၸွမ်းႁႃၼႆဢေႃႈ ၼႆဢေႃႈၼေႃႈ။ ယၢမ်းမိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်လႅင်ၶမ်းၶူင်း၊ ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်းလႅင်ပိူၼ်ႈမႃးသူင်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီႈသၢမ်ပီၶိုၼ်ႈလႆႈ၊ ယၢမ်းမိူဝ်ႈသိူဝ်တိုၵ်းပႅၼ် ပၢင်တၢႆလႅၼ်ဢမ်ႇလႆႈ၊ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း၊ ယၢမ်းၵႅၼ် ပိူၼ်ႈလႅၼ်ၵေႃႈၸဵဝ်းယုမ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်းၶူင်းပဵၼ်မၢၵ်ႇဢိုၼ်၊ ယၢမ်းၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ၊ ယၢမ်းမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းၶႃႈ တိုၵ်ႉမီးတၢင်းၵဵဝ်ႇၸႃးယူႇ ၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ မိူင်းထႆးမိူင်းၶႄႇ ၼႄၸပ်းလႅၼ်လိၼ် ၵၢၼ်ၵျွင်းႁွင်ႈဝတ်ႉ တီႈလႂ်သေတႃႉၼႆၵေႃႈ ယွၼ်းၵၢပ်ႈ ယွၼ်းဝႆႈ ယွၼ်းသႃ ယွၼ်းၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ၵူႈၸဝ်ႈၵူႈပႃး ၸဵမ်ဢၼ်ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆး ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်ႉ တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ဢၼ်ၵိုၵ်းၸိူဝ်ႉၶိူဝ်းၸိူဝ်ႉၸၢတ်ႈတႆးႁဝ်းၶႃႈမႃး လၢႆၸူဝ်ႈၸၢတ်ႈပၢၼ် ၵူၼ်းၵူၼ်း သိုပ်ႇၵူၼ်းပၢၼ် သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ၽွၼ်းလီၽွၼ်းၵျႃႉ တႃႇဝုၼ်ႇပုၼ်ႈၽွၼ်း လေႃးၵီႇယ လေႃးၵုတ်ႉတရႃႇ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄၵၼ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈယႃႇပေပွႆႇ ပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶႅၼ်းတေႃႈႁႂ်ႈပီႈၼွင်ႉတႆးႁဝ်း ႁၼ်ပိတ်ႉၸေး ဢယေးယႂ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်ႉ တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်း ၶွင်ၶႅၼ်ႇ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ဢေႃႈၼေႃႈ။ ထွမ်ႇယိၼ်းၸွမ်းၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၵၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းယိပ်းယိုၼ်ႈသူင်ႇပၼ် ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈယဝ်ႉ တေလႆႈပဵၼ် ဢေႃးၸႃႇဢႃႇႁႃႇရ တၢင်းႁူ ဢေႃးၸႃႇဢႃႇႁႃႇရ တၢင်းတႃ တႃႇပၢၼ်ပဵၼ်ၵူၼ်းႁဝ်းၶႃႈၼၼ်ႉၵေႃႈ ၼင်ႇႁိုဝ်ပီႈၼွင်ႉတႆး တေယူႇလီမၢၵ်ႈမီး တၢင်းယူႇလီၵေႃႈႁႂ်ႈၼမ် တၢင်းၵျၢင်ႉၵမ်ၵေႃႈႁႂ်ႈၸိုဝ်ႈႁႂ်ႈၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် သွင်ၶိူဝ်းပီႈၼွင်ႉ သီႇၶိူဝ်းပီႈၼွင်ႉ ႁူၵ်းၶိူဝ်းပီႈၼွင်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ဢမ်ႇတႅၵ်ႇယၢႆႈယုင်ႈယၢႆႈတေႃႇၵၼ်သေလႄႈ ႁႂ်ႈမီးတၢင်းယူႇလီ ႁႂ်ႈမီးတၢင်းမၢၵ်ႈမီး ႁႂ်ႈမီးတၢင်းႁတ်းႁၢၼ် ၸွႆႈၵၼ်သိုပ်ႇသၢၼ် ၶိူဝ်းၽႂ်ၶိူဝ်းမၼ်း ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸိူဝ်ႉၶိူဝ်းတႆး ၼင်ႇႁိုဝ်တေၶိုၼ်ႈယႂ်ႇ တူဝ်ႈထွၼ်ၵႂႃႇၼႃႈဢေႃႈၼေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇၸၢင်ႈမႃးႁူႉႁၼ် ၵမ်မွၵ်ႇသေ ယိုၼ်ႈမိုဝ်းႁပ်ႉၼွင်ႉလႄႈ ႁူဝ်ၸႂ်တၢင်းႁၵ်ႉၼၢင်း ဢမ်ႇလိုမ်းၸႂ်။ ၸၢႆးပီႈဢိူၺ်း ပေႃးသူႁၵ်ႉႁဝ်း ယႃႇၵဝ်ၼႃႈ ၸၢႆးမဝ်းၵေႃႈ ၼွင်ႉတမ်းၸႂ်။ ၽႂ်ယၢၼ်ၽႂ်ၵေႃႈ ယႃႇဝႆႉၸႂ် သင်တေႃႇၵၼ်ၼႃႈ ၸၢႆးႁၵ်ႉဢိူၺ်း။ ဢမ်ႇႁိုင်ဝၼ်းၼိုင်ႈ ၸိုင်ႈတႆးသဝ်ၶေႃ ပေႃးၼၢင်းႁဝ်းၶိုၼ်ႈဝၢႆႇမႃးထိုင် ၵမ်မွၵ်ႇသေ ယိုၼ်ႈမိုဝ်းႁပ်ႉၼွင်ႉလႄႈ ႁူဝ်ၸႂ်တၢင်းႁၵ်ႉၼၢင်း ဢမ်ႇလိုမ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်ႈမွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ႁပ်ႉတွၼ်ႈၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၶႃႈ။ ယဝ်ႉၵေႃႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈပီႈၼွင်ႉတႆး လႆႈပဵၼ်ၽူႈၼိုင်ႈ တႃႇတီႈတေ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈၵေႃႈယဝ်ႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈၵျွၵ်း လွင်ႈၵႃႈ လွင်ႈႁႆႈ လွင်ႈတိုင်ႈ ပၢၼ်ပဵၼ်ၵူၼ်းႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈ မီးၸေႉၸုင်ႇ ၵူႈသမ်ႇၵူႈလွင်ႈၶႃႈ။ ယႃႇပေလႆႈပွႆႇ ပလၢင်ႇပဵၼ်ယုၵ်ႉယၢၵ်ႈ ယိူဝ်ႈယႃႉပၢႆပႅတ်ႈ ၵႂႃႇတၢင်းၼႃႈ ဝိၼ်ဝၢႆႇၵွင်လင်မႃး ၶိုၼ်းသေၼႄႁၢင်ႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းၶွင်တူဝ်ၸဝ်ႈၵဝ်ႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ၼင်ႇႁဝ်းၶႃႈ တေလႆႈသိူဝ်းလိူၼ်းမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇၸၢတ်ႈၼႆႉၸၢတ်ႈၼႃႈ ပၢၼ်ၵူၼ်းႁဝ်းၶႃႈ ၸွႆႈၵၼ်ငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျၢတ်ႈၼၼ်ႉလႄႈ လီမျၢတ်ႈ တီႈပဵၼ်ၵုသူဝ်ႇၽွၼ်းလီ ပႃႇရမီႇ တီႈတေလႆႈႁဵတ်းႁၢင်ႈသၢင်ႈပွင်ပၢၼ်ၵူၼ်း ဢလူဝ်ႇလူဝ်ႇလူဝ်ႇ ႁဵတ်းလႆႈၶႃႈ။ မိူဝ်ႈတိုၵ်ႉၵႂႃႇလႆႈပႆလႆႈ မိူဝ်ႈတိုၵ်ႉႁူႉၸၵ်း ၼမ်ႉၵတ်ႉၼမ်ႉမႆႈ ႁူႉၸၵ်းပွတ်းယၢဝ်း ႁူႉၸၵ်းၼႃႈမၢင် ႁူႉၸၵ်းၵၢင်ၶမ်ႈၵၢင်ဝၼ်း ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈလႄႈ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ်ဝႆႉလႄႈ ၸိူဝ်းၸႃႉဢဵၼ်ဢၼ်တီႈတေၵႂႃႇထႅင်ႈ ဢၼုမေႃးတၼႃႇ သႃႇထုၶႃႈ။ မိူဝ်ႈၼႆႉၵေႃႈ ၼႃႇမၸိုဝ်ႈသဵင် လႆမႃးၼွင်းမႃးထူၼ်ႈၼႃႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ သီႇၼႃႈမိူင်းပႅတ်ႈၽၢႆႇ ဝိၼ်ဝၢႆႇ တႃႇတီႈတေလႆႈသၢင်ႈပႃႇရမီႇၸွမ်းၵၼ် ၼႂ်းပၢၼ်ၵူၼ်း ဢၼုမေႃးတၼႃႇ သႃႇထုဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး လွမ်ႉမုၼ်တူၼ်ၸႂ် ပႃးၼမ်ႉၵႂၢမ်းတႆးပၢၼ်ၵဝ်ႇသေလႄႈ ၵွင်မွင်းတႆး ၵႂၢမ်းဢဵၼ်ႁႄႉၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၼွင်ႉၼၢင်းယိင်း တီႈႁွင်ႇၵီႇလိတ်ႉၵၼ်တင်း ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း မႄႈမိူင်းတႆးလႄႈၸၢႆးၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းၸိူဝ်ႉၶိူဝ်းၸိူဝ်ႉၸၢတ်ႈ ပီႈၼွင်ႉတႆးႁဝ်းၼႆၵေႃႈ ယႃႇပေလိုမ်းၶႃႈ။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ပိတ်ႉၸေးဢယေးယႂ်ႇ ၶိူဝ်းတႆးႁဝ်း မွင်တီႈမွင်တၢင်းသေလၢႆထူၼ်ႈၶႃႈ။ ၼမ်ႉလိၼ်ႁိၼ်ၽႃ ယႃႇၸီႇထၢတ်ႈတင်းသီႇ လိၼ်ၼမ်ႉၾႆးလူမ်းၸေႉၸုင်ႇ ပဵၼ်ဝႃႈ ၵူၼ်းမိုၵ်းၵူၼ်းလိူင်ႇ ဢဝ်လၢၵ်ႈၼၢၵ်ႈ ၶိူင်ႈတိုင်ၶိူင်ႈယိုဝ်း ဢဝ်ဢႃႇၼႃႇ တၢင်းၵျႂႃႇၶွင်တူဝ်ၸဝ်ႈၵဝ်ႇ လိုပ်ႈလမ်းၵဵၼ်ႇ ႁႂ်ႈပီႈၼွင်ႉတႆး လႆႈၽၢတ်ႇဝၢၼ်ႈယၢၼ်မိူင်းၵႂႃႇပႅတ်ႈ လီသေလၢႆၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈဝၢင်းၽႂ်လႂ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၵူၼ်းၵေႃႈမိူၼ်ၼင်ႇၵၼ်ၼႃႇၶႃႈ။ ႁဝ်းမီးၵႃႇယ ဝၸီႇ မၼေႃးၵမ်ႇ ၶႂ်ႈယူႇတီႈၵတ်းတီႈယဵၼ် ၶႂ်ႈယူႇတီႈမၼ်းမီးၽေးၶဵၼ်ဢၼ်ႇတရႄႇ တေတၢင်ႇလွင်ႈလႂ်ၵေႃႈ ဢမ်ႇမီးၽႂ်လႂ်မႃး မၢပ်ႇမႂ်ႁုပ်ႈသိမ်းဢဝ်။ ဢမ်ႇၸႂ်ႈဝႃႈ ၵေႃႉၼိုင်ႈၼင်ႈၶႃၵႆႇ ၵွၼ်းၵိၼ်ၵိၼ်လႄႇလႄႇ ဢမ်ႇတဵမ်တၢင်ႇႁေမဵဝ်း ပေႃးထိုင်ၽွင်းယၢမ်းမႃး ဢဝ်လၢၵ်ႈၼၢၵ်ႈမႃးငၢဝ် မႂ်းတေလႆႈပၼ်ၵဝ်ၵႃႈၼႆႉ မႂ်းတေလႆႈပၼ်ၵဝ်ၵႃႈၼၼ်ႉ။ ပေႃးပဵၼ်ယူႇၼင်ႇၼႆ ၶိူဝ်းတႆးႁဝ်းၵေႃႈ ဢမ်ႇၶိုၼ်ႈယႂ်ႇတူဝ်ႈတွၼ်းသေပွၵ်ႈ။ ၵွပ်ႈပိူဝ်ႈဝႃႈသင်လႃႇ သဵၼ်ႈတၢင်းပႆၶွင်ၽႂ်ၶွင်မၼ်း ၶွင်ၽႂ်ၶွင်မၼ်း မၼ်းတေလႆႈမီးၼေႃႈ။ မိူၼ်ၼင်ႇႁဝ်းႁေႃႈၵႃးယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵၼႆႉ တၢင်းၼၼ်ႉတၢင်းပိူၼ်ႈၵႂႃႇ တၢင်းၼၼ်ႉတၢင်းပိူၼ်ႈၵေႃႉၼၼ်ႉမႃး ပေႃးမၼ်းဢမ်ႇႁူႉၸၵ်းသဵၼ်ႈတၢင်းၶွင်ၽႂ်မၼ်း ၶၢမ်ႈၵိဝ်ႇၵႂႃႇႁၼ်ၵေႃႈ ၽႃႇၵၼ်ဢေႃႈ။ ပီႈၼွင်ႉႁဝ်းၵႂႃႇမေႃးမႄးၵၼ်ဢေႃႈ လႆႈလူႉလႆႈသုမ်းၵၼ် လႆႈယေႃႇလႆႈမၢပ်ႇလႆႈမႂ်ၵၼ်။ ၼႂ်းမိူင်းၶူင်းၵၢင်ၵေႃႈ မိူၼ်ၼင်ႇၵၼ်ၼေႃႈ။ ၽၢႆႇလႂ်ပဵၼ်ၵၢၼ်ၽိုၼ်ၽႄႈလွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၽၢႆႇလႂ်တီႈတေသွၼ်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃလိၵ်ႈမေႃလၢႆး ယိင်းၸၢႆးပီႈၼွင်ႉတႆး တေလၵ်းလႅမ်ၵႂႃႇၼႃႈ။ ၽၢႆႇလႂ်တႃႇတီႈတေၵႅတ်ႇၶႄ ၽေးၶဵၼ်ဢၼ်ႇတရႄႇၼၼ်ႉလူး။ ၵူၺ်းၼႃႇ မွင်တီႈမွင်တၢင်း ဢမ်ႇပွင်ႇၸႂ်ၼႆလႄႈ ဢဝ်တၢင်းဢႃႇၼႃႇတူဝ်ၸဝ်ႈၵဝ်ႇ လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ႁႅမ်ႁႅမ်ငႅၼ်းငႅၼ်း လႆႈႁၢင်ႈၵေႃႈယဝ်ႉ ဢဝ်ၵႂၢမ်းတေႃးသပဵၼ်ယႂ်ႇဝႃႈ တေႃးသလုၵ်ႉလႂ်မႃးလႃႇ လုၵ်ႉတီႈၵိလေႇသႃႇ။ ၵိလေႇသႃႇ ပေႃးၵိလေႇသႃႇမီးယဝ်ႉ ပေႃးဢမ်ႇလႆႈယဝ်ႉ တၼ်ႇႁႃႇပေႃႇမႃးယဝ်ႉ တေႃးသမၼ်းၶိုၼ်ႈၼေႃႈ။ တေႃးသမၼ်းၶိုၼ်ႈယဝ်ႉ ဢမ်ႇလႆႈယဝ်ႉ ၵမ်းၼၼ်ႉၼေႃႈ လႅၼ်ႈႁႃလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း တႃႇတီႈတေမႃးငႅၼ်းတေႃႇၵၼ်ယဝ်ႉ။ ၼၼ်ႉယဝ်ႉ ပုတ်ႉထၵေႃးတမၽြႃး ထိုင်လႆႈတႅပ်းတတ်းၸႂ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇတၢင်းႁိူဝ်းပိူင်သႂ် ၽၢတ်ႇၸႂ်လုၵ်ႈၸႂ်မေး ဢွၵ်ႇႁိူၼ်းဢွၵ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေးၵႂႃႇ တွၼ်ႈတႃႇတီႈတေၶုၵ်းၶူၼ်ႉဝူၼ်ႉဝႃႈ ၵွပ်ႈပိူဝ်ႈသင်ၼေႃႈ ၵူၼ်းႁဝ်းၼႆႉၼေႃႈ မၼ်းထိုင်မီးၵိလေႇသႃႇ မၼ်းထိုင်မီးတၼ်ႇႁႃႇ မၼ်းထိုင်မီးလေႃးၽ မၼ်းထိုင်မီးတေႃးသ မၼ်းထိုင်မီးမေႃးႁ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈ ထိုင်လႆႈပဵၼ်မႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ တႃႇၵူၼ်းၸႂ်ႉတမ် ၸႂ်ႉတိုဝ်းၵမ် ပၢၼ်ပဵၼ်ၵူၼ်းၽႂ်လႂ် ယွမ်းပႃးတႃႇတီႈတေပႆၸွမ်း သဵၼ်ႈတၢင်းပုတ်ႉထသႃႇသၼႃႇ ဢမ်ႇၸႂ်ႈသဵၼ်ႈတၢင်းငႅၼ်း ဢမ်ႇၸႂ်ႈသဵၼ်ႈတၢင်းတႃႇတီႈတေမႃးမၢပ်ႇမႂ်ႇတေႃႇၵၼ်။ သဵၼ်ႈတၢင်းပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ပဵၼ်သဵၼ်ႈတၢင်းတီႈၵတ်းယဵၼ် ဢမ်ႇႁဵတ်းၽေးၶဵၼ် ဢမ်ႇၵေႃႇဝူတ်ႈၵေႃႇၵၢမ်ႇ တၢင်းတဵမ်လီ တီႈပဵၼ်ဢၵုသူဝ်ႇဢပျၢတ်ႈတေႃႇၵၼ်။ ပုတ်ႉထၵေႃးတမၽြႃး ဢမ်ႇၸႂ်ႈလႆႈငႅၼ်းႁႂ်ႈၽႂ် မႂ်းတေလႆႈမႃးၼပ်ႉယမ်ပုတ်ႉထသႃႇသၼႃႇ မႂ်းတေလႆႈႁဵတ်းၼင်ႇၼၼ် မႂ်းတေလႆႈပဵၼ်ၼင်ႇၼႆ ပုတ်ႉထၵေႃးတမၽြႃး ဢမ်ႇလႆႈဝႃႈယဝ်ႉ။ ပုတ်ႉထၵေႃးတမၽြႃးၵေႃႈ ဢမ်ႇလႆႈဢဝ်ဢေႃးဝႃႇတတြႃးၼၼ်ႉ မႃးတႅပ်းတတ်းဝႃႈ မႂ်းပဵၼ်ၵူၼ်းမိူၵ်ႈ မႂ်းပဵၼ်ၵူၼ်းလီ ဢမ်ႇလႆႈဝႃႈႁင်းၽႂ်လႂ်။ ပေႃးၸိူင်ႉၼင်ႇၼၼ်ၵေႃႈ ပၢၼ်ပဵၼ်ၵူၼ်း ၽႂ်လႂ်မေႃပႆသဵၼ်ႈတၢင်းၸွမ်းသႃႇသၼႃႇၵေႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေသႃႇယႃႇသိူဝ်းၸႂ်ၶမ်ႈၼႂ်ၵေႃႈ ဢမ်ႇလႆႈတူၵ်းတၵ်းယၢမ်ႈၵိၼ် တင်းယိင်းတင်းၸၢႆး ငရၢႆးဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈတေလႆႈယူႇယၢၼ်ၵႆဢေႃႈ။ ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈလႄႈ ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃးၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်မႃးၵူႈၵႆႈတႆႈ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 7 လိူၼ် 3 မႂ်ႇၶိုၼ်ႈ 10 ၶမ်ႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ် 3 မႂ်ႇၼႆႉၼေႃႈ တေမီးထႅင်ႈဝၼ်းၵေႃႈ ဝၼ်းဢင်းၵႃႇ တီႈ 11 ၶႃႈ။ ၵွပ်ႈပိူဝ်ႈဝႃႈ လိူၼ် 3 ပဵၼ်လိူၼ်ႁူၺ်ႈတီႈသၢမ် ပီႈၼွင်ႉတႆး တေၵႂႃႇမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ပွၵ်ႈတေႃႇႁူး ဝၼ်းပုတ်ႉ တီႈ 12 လိူၼ် 3 မႂ်ႇၶိုၼ်ႈ 15 ၶမ်ႈ ပဵၼ်လိူၼ် 3 မူၼ်းတဵမ်ႁူၺ်ႈ။ ပီႈၼွင်ႉတႆးႁဝ်းၵေႃႈ တေမီးပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလၢမ် လိူၼ်မူၼ်း။ ပီႈၼွင်ႉၵူၼ်းထႆးၵူၼ်းယူၼ်း ပိူၼ်ႈတေပဵၼ်လိူၼ် 5 မူၼ်းပိူၼ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပီႈၼွင်ႉတႆး တေပဵၼ်လိူၼ် 3 မူၼ်း၊ ထႆးလႄႈယူၼ်း ပိူၼ်ႈလိူၼ်ပိူၼ်ႈ ပီႈၼွင်ႉၵူၼ်းမိူင်းၵူၼ်းယူၼ်းၼေႃႈ လိူၼ်ပိူၼ်ႈတေၽႂ်းသေႁဝ်းၼႆႉ 2 လိူၼ်။ ၵူၺ်းၼႃႇ ပီႈၼွင်ႉတၢင်းမိူင်းထႆးပွတ်းၵၢင် လိူၼ်ပိူၼ်ႈၵေႃႈ မိူၼ်တင်းလိူၼ်ၶွင်ပီႈၼွင်ႉတႆးႁဝ်း။ ပီႈၼွင်ႉၵူၼ်းထႆးတၢင်းပွတ်းၵၢင် ပိူၼ်ႈၵေႃႈပဵၼ်လိူၼ် 3 မူၼ်းယူႇ၊ ႁဝ်းၵေႃႈပဵၼ်လိူၼ် 3 မူၼ်း။ ၵူၺ်းၼႃႇ ပီႈၼွင်ႉၵူၼ်းမိူင်းၵူၼ်းယူၼ်း တေပဵၼ်လိူၼ် 5 မူၼ်းပိူၼ်ႈ။ ပိူၼ်ႈတေပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တႆႈၵၼ်တင်းၼမ်ၼႆလႄႈ ၸိူဝ်းၸႃႉယူႇယၢၼ်ၵႆ ယႃႇပေလိုမ်းၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းလႆႈလိုဝ်ႈၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ တႃႇတီႈတေလႆႈၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းလိူၼ် 3 မူၼ်း 1 ပီ 1 ပွၵ်ႈ ပၢႆပေႃးပီၼႆႉ ဢလူဝ်ႇလူဝ်ႇ ႁူပ်ႉထူပ်းၺႃးဝၼ်းပွၵ်ႈတေႃႇႁူးၼႆလႄႈ ဢရႁၼ်ႇတႃႇၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႉ တေလႆႈၸႂႃႉလူင်းမႃးၸွတ်ႇဝၼ်း ၽူႈလႆႈၵၢဝ်ႇထိုင်ၼႃႇမၸိုဝ်ႈသဵင် လႆႈတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သူးတွင်းထိုင်ၵုင်ႇၵူၼ်းမုၼ်ငဝ်း ဢရႁၼ်ႇတႃႇဢုပၵုတ်ႉ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 12 ၼႆႉၶႃႈ။ ပၢႆပေႃးပဵၼ်ဝၼ်းလိူၼ် 3 မူၼ်း လိူၼ်မႃႇၶပုၵ်ႈၸေႃႇ ၵေႃႈပွင်ႇဝႃႈ ဢရႁၼ်ႇတႃႇတီႈ ရႁၼ်းတႃႇတီႈ ပုတ်ႉထၵေႃးတမၽြႃးပဵၼ်ၸဝ်ႈ လႆႈဢဝ်ၶၢမ်ႇယၢပ်ႇၸၢင်း တင်းမူတ်းတင်းသဵင်ႈ 1250 ပႃး 1250 ပႃးၼႆႉ တေပေႃႇမႃးသီႇၸဵင်ႇၼႃႈမိူင်း သီႇၼႃႈမိူင်းပႅတ်ႇၽၢႆႇ ပိူၼ်ႈတေဝိၼ်ႇဝၢႆႇၵႂႃႇတီႈၵျွင်းဝေႇလဝုၼ်ႇ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈၶိၼ်းၵၼ်ဝႆႉ။ မိူၼ်ၼင်ႇႁဝ်းၶႃႈလႆႈၵျၢင်ႉၵမ်ၼပ်ႉယမ် ၼႂ်းပၢၼ်ၵူၼ်းႁဝ်း ၼႂ်းလေႃးၵမိူဝ်ႈလဵဝ်ၼႆႉ ယူႇၼႂ်းလေႃးၵီႇယ လေႃးၵုတ်ႉတရ လႆႈၵျၢင်ႉၵမ်ၼပ်ႉယမ် ၵူဝ်းၵွႆႇသူးတွင်းတိူင်ႉယဝ်ႉ။ ဢၼ်လႂ်တေလီတေၵျႃႉ တီႈပဵၼ်မင်ႇၵလႃႇ တႃႇႁဝ်းတေႁူပ်ႉထူပ်းၺႃး တီႈမၼ်းတေပေႃႇမႃး ၼႂ်းသီႇၼႃႈမိူင်းပႅတ်ႇ ၽၢႆႇဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် တႃႇႁဝ်းတေႁူပ်ႉထူပ်းၺႃး တၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတုၵ်ႉၶယၢပ်ႇၵိၼ်း တီႈႁဝ်းဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈၶိၼ်း ဢမ်ႇလႆႈမၼ်ႈၵႅၼ်ႇၵၼ်ဝႆႉ ၽွၼ်းလီမၼ်းတေပေႃႇမႃး ပဵၼ်ပုၼ်ႈၽွၼ်းလီၶႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး လႆႈတေၵျၢင်ႉတေၵမ်တေၼပ်ႉယမ် လႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ႁူပ်ႉထူပ်းၺႃး ၼႂ်းလိူၼ်သၢမ်မူၼ်း ပီၼႆႉၶႃႈၼေႃႈ။ ပွၵ်ႈတႃႇႁူး ဝၼ်းပုတ်ႉထီႉ 12 ၼႆႉၶႃႈ။ ၵူဝ်းၵွႆႇၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉတႄႉ တၢင်းတီႈဢမ်ႇလီၼၼ်ႉ တူၵ်းယူႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ယုၵ်ႉၵေႃႈၶိတ်းတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း မၼ်းတေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ဢမ်ႇလီႁဵတ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆး သိုပ်ႇၸႃႇတႃႇတေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ၽီၵိၼ်ၵူၼ်းၶႃႈ။ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး။ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်ႉမႃးယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေမီးတၢင်းယႃႉတဝ်ႈၵဝ်းတေႃႇၵၼ် တေလႆႈမေႃးမေးၵၼ်ၼေႃႈ။ ဢမ်ႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ပေႃးလႆႈတေၸႃႉႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉတႄႉ တေၸႃႉသိုဝ်ႉသတ်းလဵင်ႉ လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ် ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်ႈယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုတ်ႉၸႃႇပိတ်ႉၸေး လွင်ႈၼႆႉလီၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ၼႆႉ တေၸႃႉၽုၵ်ႇ တေၸႃႉသွမ်ႈ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်ႈ မၢၵ်ႇလၢင်း မၢၵ်ႇမုၵ်ႉ မၢၵ်ႇငုၼ်း မၢၵ်ႇၶေႃးလိင်း လမ်းယႆးၼႆႉ ၶႅမ်ႉၼႃႇ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း 16 လႅမ်ႈၼေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ဢလူဝ်ႇလူဝ်ႇ ပဵၼ်ဝၼ်းတဵမ်ဝၼ်းလူၼ်ႉ ပီႈၼွင်ႉႁဝ်းၶႃႈ။ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တႃႇႁဝ်းလႄႈ တေလူင်းမိုဝ်းႁဵတ်းႁႅၵ်ႈမိူဝ်ႈၼႆႉ တေဢဝ်ၼႆႉၵႂႃႇၼႃႈ ဢမျၢတ်ႈၼမ်ႉတွၼ်း လႆႈတဵမ်တေႃႇပေႃးလူၼ်ႉမဝ်ၵႃး။ တၢင်းၵျူဝ်းၸႃး မိူဝ်ႈၼႆႉ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ မႁႃႇ ပွင်ႇဝႃႈယႂ်ႇ ပွင်ႇဝႃႈလူင် ပွင်ႇဝႃႈယၢဝ်း ပွင်ႇဝႃႈတွၼ်း ၼၼ်ႉပိူၼ်ႈႁွင်ႉဝႃႈ မႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ။ ပဵၼ်ဝၼ်းတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ မိူဝ်ႈၼႆႉ တေၸႃႉသိုဝ်ႉသႅင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉၽူင်းၼႃႇလီႇ ၶႅမ်ႉၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵွႆႇၽႂ်ၸပ်းတဵၼ်းတႆႈလႆႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တႃႇပီႈၼွင်ႉႁဝ်းၶႃႈ တေလႆႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ။ ပေႃးပဵၼ်တီႈၵျွင်းၵေႃႈ ယူႇတီႈၵျွင်းဝတ်ႉၽြႃးသိင်ၶႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေလူႇၵၢပ်ႈဢၢပ်ႈၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 3 လိူၼ်မီးၼႃး လိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်သီႇမႂ်ႇ ၶိုၼ်ႈ 5 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ၼႂ်းပၢင်ပွႆးၶွပ်ႈၶူပ်ႇ ၵၢၼ်ပိၼ်ႇလၢႆႈ သၢင်ႈၵၢၼ်း ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် ပၢၼ်ပဵၼ်ၵူၼ်းပႅၵ်ႉသမ်ႉဝႃႈ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၵႂၢမ်းဢမ်ႇလႆႈ ပႆဢမ်ႇထိုင် သေတႃႉၼႆၵေႃႈ ၶႂ်ႈႁႂ်ႈၵုသူဝ်ႇတၢင်းလီၼၼ်ႉ ၵႂႃႇႁွတ်ႈၵႂႃႇၽႅဝ်ၵေႃႈ ၵႂႃႇႁွတ်ႈၵႂႃႇထိုင်ၵေႃႈ ႁူမ်ႈႁွမ်းပွင်ၸွမ်းၶႃႈႁဝ်းလႆႈၼေႃႈ။ ၵူႈမၢတ်ႈၵူႈပျႃး ၵူႈမူႇၵူႈပေႇ ၶႃႈႁဝ်းပေႃႈၸေးလေး တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸေႇတွၼ်ႈလမ်းပုၼ်ႈၸွမ်းၵၼ် ၵူႈၽႃႇသႃႇ ႁူမ်ႈႁွမ်းပွင်ၵၼ် ၼႂ်းၼိုင်ႈပီလႆႈၵႃႈႁိုဝ် ဝၢႆးပွႆးၵေႃႈ တေမႃးသပ်းလႅင်းၼႄပၼ်ယူႇ ၵူႈပီပီယဝ်ႉ။ ၽွၼ်းလီၸႃႉၸိူဝ်းၼႆႉ ဢမ်ႇလႆႈႁဵတ်းၵူႈဝၼ်း ဢမ်ႇလႆႈႁဵတ်းၵူႈဝူင်ႈၵူႈလိူၼ် ၼိုင်ႈပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈသိုပ်ႇသၢႆၸႂ်ဢသၢၵ်ႈ တႃႇၼပႃႇရမီႇၽွၼ်းလီ လွင်ႈမၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၼင်ႇႁိုဝ်တေလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇ ဝၼ်းတႃႇမိူဝ်းၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ႁႅင်းၵၢၼ်ယၢၼ်မိူင်း မွင်တီႈမွင်တၢင်း ပိူၼ်ႈပၼ်ၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈလိုဝ်ႈၵၢၼ်ငၢၼ်းႁေပွၵ်ႈ ၼိုင်ႈပီ 365 ဝၼ်း လိူၼ်တင်း 12 ႁူၺ်ႇ ဢလူဝ်းလူဝ်း ပေႃးဢမ်ႇလႆႈႁၼ်ၼႃႈၽြႃးႁေပွၵ်ႈ တေၵႂႃႇၵၢၼ်ၵျွင်းၵေႃႈ ပေႃးဢမ်ႇလႆႈ။ မွင်ၵေႃႉႁဵတ်းၵႂႃႇႁဵတ်းမႃး ပေႃးလိုမ်းဝႃႈ ဢလေး ၽြႃးပဵၼ်ၸဝ်ႈ ၼင်ႈၶၢႆၶုတ်ႇႁိုဝ်ၼေႃႈ၊ ၽြႃးပဵၼ်ၸဝ်ႈ ပိူၼ်ႈၼင်ႈၼင်ႇႁိုဝ်ၼေႃႈ၊ ၽြႃးပဵၼ်ၸဝ်ႈ ဝၢႆႇၼႃႈၵႂႃႇတၢင်းလႂ်ၵေႃႈ ပေႃးလိုမ်းသဵင်ႈယဝ်ႉ။ ၼၼ်ႉၵွပ်ႈပိူဝ်ႈဝႃႈ ၵုမ်ႇလူၺ်ႈသုၵ်ႉယုင်ႈ ၼႂ်းလူၵ်ႈလေႃးၵီႇယ တႃႇတေတေႁႃလဵင်ႉတွင်ႉလဵင်ႉလုၵ်ႈလဵင်ႉလၢၼ် မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈပီႈၼွင်ႉတႆးႁဝ်းၵေႃႈ လႆႈၶၢတ်ႈၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇၼႆလႄႈ ထိုင်လႆႈဢဝ်ပွႆးၵၢၼ်လီ ၵွင်းမူးၵုသူဝ်ႇ ၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ၸူဝ်ႈၵႅပ်ႉၸူဝ်ႈၵမ်း မွင်ၵေႃႉ ၽႅတ်ႈၵႂႃႇၽႅတ်ႈမႃး တၢင်းဝဵင်းၵုမ်ၵၢမ်၊ ၽႅတ်ႈၵႂႃႇၽႅတ်ႈမႃး တၢင်းၵျွင်းဝတ်ႉၽြႃးသိင် တီႈႁဝ်းပုၵ်ႉၸေႃႇတဵၼ်းၵၼ်ၼႆႉ ၸႃႉၸိူဝ်းၼႆႉ ၶႂ်ႈႁူမ်ႈႁွမ်းပွင် ၶႂ်ႈသၢင်ႈပႃႇရမီႇၸွမ်းၵၼ် ၼင်ႇႁိုဝ်တေဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေလႆႈတႅမ်ႈဢဝ်ၸိုဝ်ႈတွင်း ဢဝ်ၼႃႇမၸိုဝ်ႈသဵင်ႁဝ်း ၵုသူဝ်ႇၽွၼ်းလီ ပႃႇရမီႇလႆႈသၢင်ႈ တႃႇၼပၢၼ်ပဵၼ်ၵူၼ်း ၸႂ်ႉလႆႈၸၢမ်လႆႈ ၸဵမ်ဢၼ်ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ မိူဝ်းၼႆႉႁဵတ်းထႃႈ မိူဝ်းၼႃႈ တၵ်းတေလႆႈၸႂ်ႉၸၢမ် ပီၼႆႉႁဵတ်းထႃႈ ပီတၢင်းၼႃႈ တၵ်းတေလႆႈၸႂ်ႉၸၢမ် ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ႁဝ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၵုသူဝ်ႇလႄႈ ဢၵုသူဝ်ႇ။ တႃႇၼပႃႇရမီႇ ယူႇၼႂ်းၵုသူဝ်ႇ ဢမ်ႇလႆႈပဵၼ်ဢၵုသူဝ်ႇ ၵွပ်ႈပိူဝ်ႈဝႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး တီႈႁဵတ်းမႃးႁႃလႆႈ ၸႂ်ႉပိင်ႇၺႃႇၺၢၼ်ႇ ဢဵၼ်ႁႅင်း တၢင်းၶႅၼ်ႇလူင်ႉလႅၼ်ႇ ႁဵတ်းမႃးႁႃလႆႈ လႆႈသၢင်ႈပႃႇရမီႇ လူႇၵၢပ်ႈဢၢပ်ႈဝႆႉ ၼႂ်းသႃႇသၼႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇပီႈၼွင်ႉတႆး တေလႆႈသၢင်ႈပႃႇရမီႇၸွမ်းၵၼ်ၶႃႈၼေႃႈ။ ဝဵင်းၵဵင်းမႆႇၵေႃႈ ၵႂႃႇတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ လပ်းၽွႆးလႄႈ ၽယွင်းပႃးၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ပီႈၼွင်ႉတၢင်းလွႆလဝ်ႈ လွႆလေႃႇ ၸႃႉၸိူဝ်းၼႆႉၼေႃႈ မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းၸွမ်တွင်း မီးႁဵတ်းတီႈၶႃႈ တီႈၵျွင်း တီႈယၢမ်းဢဝ်ၵႂႃႇၵေႃႈ မိူဝ်ႈလဵဝ်ၵေႃႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ တၢင်းၸွမ်တွင်း တၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ လူႇႁူမ်ႈႁွမ်းပွင်ငိုၼ်း ၸွမ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ။ သႃႇထုၶႃႈ ဢၼုမေႃးတၼႃႇ သႃႇထုၼေႃႈ။ ပိူၼ်ႈတႅမ်ႈလိၵ်ႈတႆးမႃး။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းသူၺ်ႇဢုင်ႇ ၼွင်ႉဢွႆႈ ယဝ်ႉၵေႃႈ ပီႈၼၢင်းၸၢမ် ၼၢင်းသူၺ်ႇၼု ၼၢင်းသႅင်မွမ်း ယဝ်ႉၵေႃႈ ၼၢင်းသႅင်ၼွင်ႉၶႃႈၼေႃႈ။ ပီႈပီႈၼွင်ႉၼွင်ႉၼေႃႈ မိတ်ႈသူၺ်ႇပီႈၼွင်ႉ ႁူမ်ႈႁွမ်းပွင်ၵၼ် သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ဝတ်ႉထုငိုၼ်း 106 ၶၼ် 160 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း။ ထႅင်ႈထူင်ထွင်းၼႆႉၵေႃႈ တႃႇၼတၢင်းလီ ၼၢင်းသူၺ်ႇဢုင်ႇ ၼွင်ႉဢွႆႈ ဢၼ်ၼႆႉၵေႃႈ လူႇပၼ်ပေႃႈမႄႈ တီႈလႆႈသဵင်ႈၵၢမ်ႇသုတ်း မုၼ်လပ်း လွႆငိုၼ်းလွႆၶမ်းၵႂႃႇ ၸိုဝ်ႈဝႃႈ ပေႃႈသိတ်ႉသၼ ယဝ်ႉၵေႃႈ မႄႈဢိင်ႇ မႄႈၶမ်းဢိင်ႇ ၼႆၶႃႈၼေႃႈ။ ယဝ်ႉၵေႃႈ တႃႇၸဝ်ႈတီႈၸဝ်ႈတၢင်း ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၸဝ်ႈတီႈယူႇတီႈၵိၼ်တီႈသဝ်းၶႃႈ လူႇၵမ်ႇဢၢပ်ႈ ႁဵတ်းဢၢင်ႈသၢင်ႈပွင်ဝႆႉထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းၸိင်ႇထုၼ်း ၼၢင်းႁၢၼ် တၢင်းႁေႃတၢင်းႁိူၼ်းတၢင်းယေး ဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းၸိင်ႇထုၼ်း လႄႈ ၼၢင်းႁၢၼ် ဢၼ်ၼႆႉၵေႃႈ ပေႃႈပီႈၼွင်ႉ ၸႃႇတိတၢင်းမိူင်းၼၢႆးၼူၼ်ႉၼေႃႈ။ ဢေႃႈ ၵၼ်တေႃႇတေႃႇၶႃႈ ဢလူႇပၼ် မႄႈၼၢႆးၶမ်းတွမ်ႇ ယဝ်ႉၵေႃႈ တင်းလုၵ်ႈလၢင်းလုၵ်ႈလၢၼ် ပီႈၼွင်ႉၸႃႇတိမိူင်းလၢႆးၶႃႈ ပီႈၼွင်ႉႁဝ်းၶႃႈၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၼၢင်းၶမ်းလႅင်း လုၵ်ႈၸၢႆး ၸၢႆးလႃႉဝုၼ်းၶႃႈ မႄႈလုၵ်ႈ ႁူမ်ႈႁွမ်းပွင်သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ တႃႇၼတၢင်းလီ ၸိုဝ်ႈဝႃႈ ၸၢႆးၸိင်ႇ လူႇၵမ်ႇဢၢပ်ႈပၼ် ၵုသူဝ်ႇၽွၼ်းလီတီႈၼႆႈ ပေႃႈထဝ်ႈလူၼ်း ပေႃႈၶၢဝ်ႁေႃးၽိတ်းၵၼ်တေႃႇၶႃႈၼႃႈ ယဝ်ႉၵေႃႈ မႄႈထဝ်ႈ ယဝ်ႉ ပေႃႈထဝ်ႈလူၼ်း ပေႃႈထဝ်ႈၸိၵ်း ၼႆၶႃႈယဝ်ႉၼေႃႈ။ ပေႃႈၶၢဝ်ႁေႃးၽိတ်းၵၼ်တေႃႇတေႃႇၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထု ငိုၼ်းမႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပႃႈၵႅၼ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉတၢင်းမႄႈဢၢႆး ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 202 ၶၼ် ၵဝ်ႈပျႃး 229 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႂ်ႇသုင်ၶႃႈ ပေႃႈၸေးလေး မႂ်ႇသုင်ဢေႃႈ။ ဢၼ်ၼႆႉၵေႃႈ ၸိုဝ်ႈႁွင်ႉဝႃႈ ၸၢႆးလူင် ၼႆၶႃႈယဝ်ႉ။ ပေႃႈၶၢဝ်ႁေႃးၽိတ်းၵၼ်တေႃႇၼေႃႈ။ ယဝ်ႉၵေႃႈ ၼွင်ႉမေးပိူၼ်ႈႁွင်ႉဝႃႈ ၼၢင်းၵွႆႈ ၼၢင်းၵွႆႈ ၼႆၶႃႈၼေႃႈ။ လုၵ်ႈၸၢႆးပိူၼ်ႈၸိုဝ်ႈၽူင်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 104 ၶၼ် ႁူၵ်းပျႃး 146 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႅဝ်းတေႃႇထိုင်ပၢႆသေလႄႈ ၶႅၼ်းတေႃႈ ပီႈၼွင်ႉတႆးႁဝ်း ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ်ၵေႃႈ ထွမ်ႇယိၼ်းတၢင်းႁူင်းပွႆႇသဵင်ၵေႃႈ ၽိတ်းမွၵ်ႇလၢတ်ႈပၼ် ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈပိူၼ်ႈလႆႈသၢင်ႈပႃႇရမီႇၸွမ်းၵၼ်လႄႈ ႁႂ်ႈပိူၼ်ႈလႆႈၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇၵႂႃႇတၢင်းလႂ် ႁႂ်ႈပီႈၼွင်ႉတႆးလႆႈၶိုၼ်ႈယႂ်ႇတိူဝ်းတွၼ်းၵၼ်လႄႈ ၸႃႇၵၸႅၵ်ႇမႅင်ႇၽႄသျႄးပၼ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းတေလႆႈဢဝ်ၵုသူဝ်ႇၽွၼ်းလီတီႈၼႆႈ ႁႂ်ႈပီႈၼွင်ႉတႆးလႆႈသၢင်ႈပႃႇရမီႇၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ပူႇၸေႃႇၵူဝ်းၵႂၢႆး ႁူမ်ႈႁွမ်းပွင် တီႈၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆး တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼွၵ်ႈ ဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ၶၢဝ်ႇငၢဝ်းလီ ပီႈၼွင်ႉမႄႈလိမ်းမႄႈတႅင်ၶႃႈၼေႃႈ။ မိူဝ်ႈလဵဝ်ၵႂႃႇပူႇၸေႃႇၵူဝ်းၵႂၢႆးၵေႃႈ ၸမ်ဢိတ်းၼိုင်ႈၶႃႈ ၸမ်ၵဵတ်ႉၵႃးထူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇတီႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ယူႇႁိမ်းၵၢတ်ႇမႄႈမႃးလႆး သႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလၢင်ႉၵႃး တီႈဢဝ်လူတ်ႉဢဝ်ၵႃးၵႂႃႇဢၢပ်ႇၼမ်ႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁိမ်းတၢင်းသၢမ်ၽႄ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆးၼႆႉ ပီႈၼွင်ႉႁဝ်းၶႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမိူင်းငၢႆး ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃႉၼေႃႈ။ ပူႇၸေႃႇတီႈဝၢၼ်ႈမႄႈၼႃႉ ႁူမ်ႈႁွမ်းပွင်လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် တီႈႁူမ်ႈႁွမ်းပွင်မႃး တီႈမဵတ်ႉတႃႇမင်ႇၵလႃႇပၼ် ၵူႈမိူဝ်ႈၵူႈဝၼ်း ထွမ်ႇတႅဝ်းငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ၸႆးပရႃႇၵၢၼ် မိူင်းၽၢင် ပူႇၸေႃႇၵူဝ်းၵႂၢႆး ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈဢၢႆ တႃႈတွၼ်း ဝဵင်းဝၢႆ ၵႂႃႇတီႈ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႂၢႆး ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ ဢမ်ႇၸၢင်ႈမႃးႁူႉဢၼ်ၸွမ်းမႂ်းၼၢင်း ယၢမ်းၽွင်းၸၢႆးလႆႈၽၢတ်ႇမႃးယၢၼ် ဢမ်ႇႁၼ်လၢႆးပီႈမိူင်းႁိုင်ၼႃႇယဝ်ႉ။ ႁူဝ်ၸႂ်တၢင်းႁၵ်ႉၸၢႆးဢမ်ႇလိုမ်းမႂ်း ဢေႃႈ ၵွပ်ႈသင် ႁဝ်းၽၢတ်ႇယၢၼ်ၵၼ် ၵွပ်ႈမိူင်းတႆး တူၵ်းယူႇဝႆႉတႂ်ႈမိုဝ်းပိူၼ်ႈ ၼင်ႇႁိုဝ်မိူင်းတႆးတေသဝ်းၽွင် လႆႈၽၢတ်ႇယၢၼ်မႃးယဝ်ႉ ၼွင်ႉဢိူၺ်း။ ၽူႈမွၼ်းႁဝ်းႁဵတ်းပၼ်မီးမႃးယဝ်ႉ မိူင်းတႆးၼႆႉဝႆႉတႃႇႁဝ်းသူ ယူႇတီႈလွႆမုင်ႈမိူင်း တူၺ်းႁၼ်ငဝ်း ဢေႃႈ မႄႈမိူင်းတႆး ႁွင်ႉႁႃႁဝ်းယဝ်ႉ။ ၼၢင်းၼွင်ႉလဝ်ႈ ပေႃႈသူႁၵ်ႉႁဝ်း ယႃႇၵဝ်းၼႃႈ ၼၢင်းဢွၼ်ႇၵေႃႈ ၸၢႆးတၢမ်ၸႂ် ၽႂ်ယၢၼ်ၽႂ်ၵေႃႈ ယႃႇဝႆႉၸႂ် ၸင်ႇတေႃႇၵၼ်ၼႃႈၼၢင်း ၼွင်ႉဢိူၺ်း။ ဢမ်ႇႁိုင်ဝၼ်းၼိုင်ႈ ထိုင်တႆးသဝ်းၶေႃ ပေႃးၸၢႆးႁဝ်းၶိုၼ်းဝၢႆႇမႃးထိုင် ၵမ်းမွၵ်ႇသေ ယိုၼ်ႈမိုဝ်းႁႂ်ႈပီႈလႄႈ ႁူဝ်ၸႂ်တၢင်းႁၵ်ႉၸၢႆး ဢမ်ႇလိုမ်းမႂ်း။ ၸူမ်းတႄႉတႄႉၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈဢေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ ၵူႈပုၵ်ႉၸေႃႇၵူႈၵၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပွၵ်ႉ သၼ်ယွမ်ႇ သၢမ်ပူး သႅၼ်ႁႆ မႁႃထၢတ်ႈ ၸႃႉၸိူဝ်းၼႆႉ တေမိူဝ်းတီႈဝၢၼ်ႈသၢမ်ပူး သၼ်ယွမ်ႇၵေႃႈလႆႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ဢမ်ႇၼၼ် တေမႃးတီႈၼႂ်းဝဵင်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသိၼ်ႇၶဝ်ႈသွႆးတႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တွင်ႈထၢမ် ၵူၼ်းဝၼ်းသွၵ်ႉၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁၢင်ႈ ပေႃးၸေးလေး ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ သိုဝ်ႉၺႃး ၼႂ်းဝၼ်းဢင်းၵႃး ဝၼ်းၵၢၼ်း ၶႅမ်ႉလီၼႃႇၶႃႈ။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပိူၼ်ႈလႄႉၵၼ်ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇဝႃႈ ထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်းဝႃႈ ၽူဝ်မေးႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းႁၢင်ႈၶိူင်ႈၺႃး ဝၼ်းသွၵ်ႉၵျႃႇ ဝၼ်းသုၵ်းဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ပိူၼ်ႈလႄႉၵၼ်သုင်းသွင်ႇၸႂ်ႉႁၢင်ႈၶိူင်ႈၺႃး သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃးတႄႉ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ်ၶႃႈ။ ဢၼ်ၼႆႉ ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပေႃး ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းပွင်လႆႈ ပ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တႃႇတေလႆႈၵူဝ်းၵႂႆႇ ၽႆးၸပ်းတဵၼ်းတႆး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 12 လိူၼ် 3 မူၼ်း ပီႈၼွင်ႉတႆး လိူၼ် 5 မူၼ်း ပီႈၼွင်ႉၵူၼ်းမိူင်းၵူၼ်းယူၼ်း ပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၶိဝ်ပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆးဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈလဵဝ်ၵူၺ်းၶႃႈဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႇ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ်း 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ร้านค้าชุมชนวัดร่องขุ่น တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉဢဵၼ်းဢၢၼ်း တီႈတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်းၼႄႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းၸၼေႇဝၼ်းသဝ်ၼႄႇ ၸႃႉၸိူဝ်းၼႆႉ မိူၼ်ၼင်ႇဝၼ်းမိူဝ်ႈၽုၵ်ႈ ပဵၼ်ၸၼေႇဝၼ်းသဝ် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ႁၢင်ႈၶိူင်ႈၼေႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇမႃႇ မုၼ်ထဝ်ႈမုၼ်ၼုမ်ႇမႃႇ သီလႅင်သီၶွင်ႇဝႃႈ သီလိူင်ဝႃႈ သီၶမ်းဝႃႈ ၸႃႉၸိူဝ်းၼႆႉ သီၶၢဝ်သီလႅင် ၸႃႉၸိူဝ်းၼႆႉ ၶႅမ်ႉလီၼႃႇၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ပိူၼ်ႈႁဵတ်းၵႅင်ၸလမ်ယူႇၼႂ်းၸႂ်သေလႄႈ ၸွင်ႇၵွႆႈတေၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ႁဵတ်းၵႅင်ၸလမ်ၼႆႉ ပိူၼ်ႈၸႂ်ႉၽၢင်မေႃႈၽၢင်ဝၢၼ် ပိတ်ႉႁိူၼ်းပိတ်ႉယေး ပိတ်ႉလုၵ်ႈပိတ်ႉမေး ဢမ်ႇၸႂ်ႈ။ ႁဵတ်းၵႅင်ၸလမ်ယူႇၼႂ်းၸႂ် သႂ်ႇထူင်တိၼ်သွၵ်းတိၼ်ၶႅပ်းတိၼ် ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ။ ၵႃႉဢွင်ႇၶၢႆမၢၼ် လုၵ်ႈလၢၼ်ၵေႃႈ ဢမ်ႇတိုဝ်ႉတၼ်း ဝႃႈယၢပ်ႇဝႃႈယၢပ်ႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ်ဢေႃႈ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇၵူဝ်းၵႂႆႇလႆႈ တၢင်းလွႆဝႃးဝီး လွႆၸၢင်ႉ မႃးတီႈမႄႈသူၺ် တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ ၵေႃႈတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ၵပ်းသိုပ်ႇတီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းသႃႇထု ဢၼုမေႃးတၼႃႇ တႃႇၼ တၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸိုဝ်ႈဝႃႈ မႄႈထဝ်ႈယဵၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼ တၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ယူႇတၢင်းဝၢၼ်ႈသီႇဢႃႇၼၼ်ႇ ၾႃႉႁၢမ်း ၼႆၶႃႈၼေႃႈ။ ဢေႃႈ ပႃႇတၼ်း ၼႆၶႃႈၼႆႉၼေႃႈ ဝဵင်းၵဵင်းမႆႇ ၼႆၶႃႈ။ တႃႇၼ တၢင်းလီ ၸၢႆးၸႃႇၵႆႇ ၸႃႇဢူး ၼွင်ႉယိင်း ၼွင်ႉၸၢႆး ဝိၶျႅၼ်း ၸႃႇဢူးၶႃႈ ယဝ်ႉၵေႃႈ ၶႂၼ်ၽတ်း ၸႃႇဢူး ဢၼ်ၼႆႉၵေႃႈ ပိူၼ်ႈမီးသီႇၵေႃႉ ပေႃႈမႄႈလုၵ်ႈၶႃႈ ၼႆႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 109 ၶၼ် 9 ပျႃး 199 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈၸေးလေး မႂ်ႇသုင်ၶႃႈဢေႃႈ။ ဢလူဝ်း ပိူၼ်ႈတႅမ်ႈလိၵ်ႈတႆးပၢၼ်ၵဝ်ႇမႃးၼေႃႈ။ တႃႇၼတၢင်းလီ ၵွပ်ႈမူးၵုသူဝ်ႇ ၸိုဝ်ႈဝႃႈ မႄႈပႃႈမူ ႁူမ်ႈပႃးလုၵ်ႈလၢၼ် ပီႈၼွင်ႉၸႃႇတိဝဵင်းလၢႆးၶႃႈ ၸူဝ်ႈၶၢဝ်းယူႇၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ 200 ဝၢတ်ႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇႁွမ်ထူၼ်ႈ မႄႈထဝ်ႈၼေႃႈ။ ဢၼုမေႃးတၼႃႇ သႃႇထုၶႃႈၼေႃႈ။ ပိူၼ်ႈပႆႇထဝ်ႈၵေႃႈ ႁွင်ႉမႄႈထဝ်ႈဝႆႉဢွၼ်တၢင်း ပဵၼ်သင် မိူဝ်ႈလဵဝ်ပဵၼ်မႄႈပႃႈမူယူႇၼေႃႈ။ ယဝ်ႉၵေႃႈ ၼွင်ႉၸၢႆးဢွၼ်ႇ ၼိၸႃး မိူင်းၼွင်း ၼွင်ႉဝႃႇသၼႃႇ ၼႆၶႃႈယူဝ်ႉၼေႃႈ။ ဢၼုမေႃးတၼႃႇ သႃႇထုၶႃႈၼေႃႈ။ တီႈလႆႈဢွၼ်ႁူဝ်ထူဝ်းတၢင်းလုၵ်ႈလၢၼ် လူင်းဢလၢင်း ပွင်ၵၢၼ်လီ ၵွင်ႈမူးၵုသူဝ်ႇဝႆႉၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ပေႃႈလုင်းဢွင်ႇမိၼ်း လႄႈ မႄႈပႃႈၶမ်း ပီႈၼွင်ႉၸႃႇတိမိူင်းၼၢႆး ၸူဝ်ႈၶၢဝ်းသၼ်သၢႆး ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်းဢေႃႈ။ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၽၢၵ်ႇထိုင်ပေႃႈၸေးလေးၶႃႈ ထိုင်ယဝ်ႉယႃႇယဝ်ႉၶႃႈ။ တႃႇၼတၢင်းလီၼႆႉၵေႃႈ ပဵၼ်ၸိုဝ်ႈဝႃႈ ၼၢင်းၵႅဝ်ႈ ၵႅဝ်ႈၶမ်း ႁူမ်ႈလူၺ်ႈၼႃႈႁိူၼ်းတႃယေး ဢေႃႈ ပီႈၼွင်ႉမွၵ်ႇၸၢမ်လူးၼႆႉၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 102 ၶၼ် 120 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼွင်ႉယိင်းသၢဝ်ၸိင်းၾၢင်း ပီႈၼွင်ႉတၢင်းပၢင်ပွႆး လူႇၵၢပ်ႇဢပၼ် တေႇဝတႃႇ သြႃႇသမႃး ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်း သၢင်ႈပႃႇရမီႇမႃးထႅင်ႈ သွင်ၶၼ် 200 ဝၢတ်ႇ ၵၼ်တေႃႇတေႃႇ သွင်ၶၼ် 20 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ မႄႈပႃႈမီး ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ။ လူႇပၼ်ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈၼွင်ႉၸႃႇတိတၢင်းပၢင်ၵႂၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း ပၢင်ပွႆး ဢမ်ႇၸႂ်ႈပၢင်ၵႂၢႆး ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇၼေႃႈ။ ပဵၼ်ဝုတ်ႉထုငိုၼ်း 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ ယဝ်ႉၵေႃႈ တႃႇၼတၢင်းလီ ၵွင်ႈမူးၵုသူဝ်ႇၶႃႈ ၼွင်ႉယိင်းသၢဝ်မိူၺ်ႈၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပီႈၼွင်ႉတၢင်းဝၢၼ်ႈပၢင်ပွႆး ဢၼ်ၼႆႉၵေႃႈ လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ဝုတ်ႉထုငိုၼ်း သွင်ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ဢႃးၾူင်ၶႃႈ။ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ ပီႈၼွင်ႉတၢင်းဝၢၼ်ႈပၢင်ပွႆး လူႇၵၢပ်ႇဢပၼ် ၸိုဝ်ႈဝႃႈ မႄႈၸႂ်ၼၢင်းၶႃႈ။ ဢၼုမေႃးတၼႃႇ သႃႇထုၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်း တႃႇၼတၢင်းလီ ၵွင်ႈမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးဢႃးမိင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ႁႃႈၶၼ် 50 ဝၢတ်ႇ ပီႈၼွင်ႉတၢင်းပၢင်ပွႆး လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 8 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ။ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈ။ လိူၼ် 3 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး လိူၼ် 3 ၼၼ်ႉ ငိူင်ႉဝႄႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 3 ၵူဝ်းၵႆႇတႆႈလႆႈလီၼႃႇ ယႃႇပေလႆႈၵၢတ်ႈလႆႈၸႃႇ ၼင်ႇႁိုဝ်ဢႃႇၼႃႇတီႈပဵၼ်ဢၵုသူဝ်ႇဢပျၢတ်ႈ တေဢမ်ႇလႆႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပွၵ်ႈတေႃႇႁူးဝၼ်းပုတ်ႉ တီႈ 12 လိူၼ် 3 မူၼ်းၼႆႉ ယႃႇပေလႆႈၵၢတ်ႈလႆႈၸႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉႁဵတ်းႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်း မိူဝ်ႈၽုၵ်ႈမၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၶိၼ်းၵၼ် တႄႇၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ ၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၼဵပ်ႉတိၼ်မိုဝ်း ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၽုၵ်ႈ ငိူင်ႉဝႄႈၼေႃႈ။ မိူင်းတႆးဢေႃႈ ပုၵ်ႉၸေႃႇတီႈလၢင်းၶိူဝ်း ႁူမ်ႈႁွမ်းပွင်တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ ၵပ်းသိုပ်ႇတီႈတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ တၢၼ်ႇတၼ်ႇယယႃႇ တႃႇႁဵတ်းႁႅၵ်ႈလၢႆးမိူဝ်ႈၽုၵ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေး ၵဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ သိုဝ်ႉၶၢႆဝဵၵ်ႈ ၸွၼ်ႉယႃႉထူမ်ၼႃႈလိၼ် လွင်ႈၼႆႉလႆႈၶႃႈ။ ယုၵ်ႉၸိုဝ်ႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ဢဝ်ၶူဝ်းၵုၼ်ႇတူင်ႉၼိုင်လႆႈလီ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇၶွၼ်ႇမႃး ၶဵဝ်ႈၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီယူႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းၸူမ်ၶႃႈ။ ၶၢမ်ႇသၢင်ႇၺၢပ်ႈၸၢင်ႈလႆႈယူႇၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸုၵ်းလွင်ႈလၢပ်ႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉတေတႆႈ တီႈၼၢင်းၽိူၵ်ႇဢၢင်ႇၶၢဝ် လိူၼ်သၢမ်မူၼ်းၵေႃႈ လႆႈလိုဝ်ႈမိူဝ်ႈၽုၵ်ႈမိူဝ်ႈႁိုဝ်း ၼႅတ်ႈၵႂႃႇပုၵ်ႉၸေႃႇမႃးၵူဝ်းၵႂၢႆႇဝႆႉ တႃႇတီႈတေလႆႈတႆႈ ၼႂ်းလိူၼ်သၢမ်မူၼ်း ပွၵ်ႈတႃႇႁူး ဝၼ်းပုတ်ႉထီႉ 12 ၼႆႉၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ႁႂ်ႈၸဝ်ႈလႆႈၵႂႃႇႁွတ်ႈၵႂႃႇၽႅဝ် ပၵ်းပိူင်ယိူင်းမၢႆ တီႈပီႈၼွင်ႉႁဝ်းၶႃႈ လႆႈၶျႃႉတမ်းၵၼ်ဝႆႉသေလႄႈ လႆႈၵႂႃႇထိုင်ယိူင်းမၢႆယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶမ်းမႄႈၶမ်း ပေႃႈၸၢင်ႉမႄႈၸၢင်ႉ လုၵ်ႈဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်းသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ်ၼၼ်ႉ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၽူႈယႂ်ႇၵူၼ်းလူင် မဵတ်ႉတႃႇဢီးလူသေလႄႈ ၸွႆႈထႅမ်ၵမ်ႉထွၵ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶိူဝ်းတႆး ဢွၼ်ၵၼ်ႁၵ်ႉႁွမ်လႄႈ ယႃႇပေပႅတ်ႈ ၶိူဝ်းတႆးႁဝ်းၵႂႃႇလႄႈ ယႃႇပေဢၢႆ ယႃႇပေၵူဝ် ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၢၼ်ၼႃႇ သမ်ႉပေမႃးတူၵ်းတႅမ်ႇ ၸွမ်းလူၺ်ႈႁဝ်း ပဵၼ်တႆးဢမ်ႇမေႃၶေႃႈၶိုင်ၵၢၼ် တႃႇပုၼ်ႈၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၢၼ်ပိူၼ်ႈ ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၢၼ်ပိူၼ်ႈ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈပိူၼ်ႈ ၶိူဝ်းယွၵ်ႇၵေႃႈပဵၼ်ၶိူဝ်းႁဝ်း ၶူဝ်းၽၢၼ်ၵေႃႈပဵၼ်ၶူဝ်းႁဝ်း မၼ်းယွၵ်ႇၵၼ်ၵေႃႈယႃႇလူဝ်ႇပႅတ်ႈ ဝၼ်းၼိုင်ႈ